ဢေႃႈၶႃႈ တုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉႁဝ်းၶဝ် တူဝ်ၸႂ်သွင်ပႃး ၵတ်းယဵၼ်ယူႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 9 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ KNLA တိုၵ်းသိမ်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးဝႆႉတီႈဝၢၼ်ႈထမိၼ်း မႃႇၸႃး ၸႄႈဝဵင်းပၼ်းလေႃး ၼႆၶႃႈၼေႃႈ။ ဢေႃႈၶႃႈ ၸေႃးဢေႇၼႃး ၽူႈၼမ်းၼႂ်း KNU ၸႄႈဝဵင်းမဵၵ်ႉထဝေႇ တိူင်းတၼိၼ်းတယီႇ လၢတ်ႈဝႃႈ လႆႈၶဝ်ႈလေႃႇတိုၵ်းသိမ်းဢဝ် တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉ မီးၼႂ်းထမိၼ်းမႃႇၸႃး ၸႄႈယွႃႇ ၸႄႈဝဵင်းပၼ်းလေႃး ၸႄႈတွၼ်ႈတၼိၼ်းတယီႇၼၼ်ႉ ဝႃႈၼႆ။ ဢေႃႈၶႃႈ မိူဝ်ႈၼႆႉ လိူၼ်သႅပ်ႇထႅမ်ႇပႃႇ လိူၼ်သႅပ်ႇထႅမ်ႇပႃႇ 8 ဝၼ်း တွၼ်ႈယၢမ်းၵၢင်ၼႂ် 7 မူင်းၼၼ်ႉ တပ်ႉသိုၵ်းႁူမ်ႈပွင်ၸုမ်းလုၵ်ႉၽိုၼ်ႉ ဢၼ် KNLA ဢွၼ်ႁူဝ်ၼၼ်ႉ ၶဝ်ႈလူမ်ႈတိုၵ်း တပ်ႉ ၶလယ 280 တပ်ႉၵွင် ဢမတ 309 လႄႈ တပ်ႉႁူင်းႁဵၼ်းၽိုၵ်းသွၼ်ၵၢၼ်သိုၵ်း မၢႆ 12 ၶွင်ၶွင်ႇသီႇသိုၵ်းမၢၼ်ႈ ဢၼ်မီးဢဵၼ်သိုၵ်း 40 ပၢႆ ဢၼ်ပၵ်းသဝ်းဝႆႉတီႈၼႂ်းဝၢၼ်ႈထမိၼ်းမႃႇၸႃး ၸႄႈဝဵင်းပၼ်းလေႃးၼၼ်ႉ ၼႆယဝ်ႉ။ ဢေႃႈၶႃႈ ၸေႃးဢေႇၼႃး ၽူႈၼမ်းၼႂ်း KNU ၸႄႈဝဵင်းမဵၵ်ႉထဝေႇ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ တီႈပၢင်သဝ်းၼၼ်ႉ သိုၵ်းမၢၼ်ႈမီးဢဵၼ်ႁႅင်း မီးမွၵ်ႈ 40 ၵေႃႉ ၽွင်းၶဝ်တိုၵ်းၼၼ်ႉ ဢၼ်တၢႆၵေႃႈမီး ပၢႆႈၵေႃႈမီးတင်းၼမ် ၵူၺ်းၵႃႈ ဢမ်ႇၸၢင်ႈလၢတ်ႈၼႄႁူဝ်ၼပ်ႉမၼ်း တႅတ်ႈတေႃးမၼ်းလႆႈ ဝႃႈၼႆ။ ဢေႃႈၶႃႈ တီႈၼႂ်းပၢင်တိုၵ်းၼၼ်ႉ ယိုတ်းသိမ်းလႆႈပႃး ၵွင်ႈၵၢင်ႇၼိုင်ႈလဝ်း မၢၵ်ႇၵွင်ႈၸိုၼ်းယၢမ်းတင်းၼမ်လႄႈ ၶိူဝ်းၶူဝ်းဢၼ်ၸႂ်ႉတိုဝ်းၼႂ်းသိုၵ်း ၶွင်ၶွင်ႇသီႇသိုၵ်းမၢၼ်ႈၶဝ်တင်းၼမ် လႆႈႁူႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၶဝ်ပႃးႁူမ်ႈၵၼ်တိုၵ်း ၼႂ်းပၢင်တိုၵ်းၼၼ်ႉ ပဵၼ်ၸုမ်းသိုၵ်းဢၼ်ယူႇၽၢႆႇတႂ်ႈတပ်ႉသိုၵ်း ပူတ်းပွႆႇၸိူဝ်ႉၸၢတ်ႈယၢင်း KNLA တပ်ႉၸုမ်း 4 မိူၼ်ၼင်ႇ KNDO တပ်ႉၵွင် 7 တပ်ႉၽႄ 2 တပ်ႉၽႄ 5 တပ်ႉသိုၵ်းၶိုၵ်ႉတွၼ်း KNLA တပ်ႉသိုၵ်းၵႅတ်ႇၶေၵူၼ်းမိူင်းပႃႇလေႃး လႄႈ တပ်ႉသိုၵ်းႁူမ်ႈပွင်ၸုလုၵ်ႉၽိုၼ်ႉၶဝ်ၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇၶၢဝ်ႇထီႉသွင်ၼႆၶႃႈၼေႃႈ။ ဢေႃႈၶႃႈ မိူင်းႁူမ်ႈတုမ်မၢၼ်ႈ ပဵၼ်မိူင်းထူပ်းၽေးဢိုပ်းယၢၵ်ႈ ၼမ်လိူဝ်ပိူၼ်ႈသုတ်း ၼႂ်းလုမ်ႈၾႃႉထီႉႁႃႈၼႆၶႃႈၼေႃႈ။ ဢေႃႈၶႃႈ ၸုမ်းၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ၸၢတ်ႈၸိုင်ႈလုမ်ႈၾႃႉ WFP လၢတ်ႈဝႃႈ ၼႂ်းၵူၼ်းမိူင်းႁူမ်ႈတုမ်မၢၼ်ႈ သၢမ်ၵေႃႉၼၼ်ႉ တႃႇၼိုင်ႈၵေႃႉ ၺႃးၽေးဢိုပ်းယၢၵ်ႈ ဢမ်ႇလႆႈၵိၼ် တၢင်းၵုမ်ႇထူၼ်ႈ။ မိူင်းမၢၼ်ႈၼႆႉ ပဵၼ်မိူင်းဢၼ်လႆႈႁူပ်ႉၺႃးၽေးဢိုပ်းယၢၵ်ႈ ၼမ်လိူဝ်ပိူၼ်ႈသုတ်း ထီႉႁႃႈ ၼႂ်းလုမ်ႈၾႃႉ ဝႃႈၼႆ။ ဢေႃႈၶႃႈ ၵူၼ်းမိူင်းႁူမ်ႈတုမ်မၢၼ်ႈ တႃႇႁူဝ်ၼပ်ႉၵူၼ်း 16.7 လၢၼ်ႉၼႆႉ လႆႈႁူပ်ႉဝႆႉပၼ်ႁႃ ၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈ။ ႁူဝ်ၼပ်ႉၵူၼ်းၸိူဝ်းဢိုပ်းယၢၵ်ႈၵေႃႈ ၼမ်ၶိုၼ်ႈမႃးလိူဝ်သေမိူဝ်ႈပီ 2024 ၼၼ်ႉတႄႉတႄႉၼႆ ၼႂ်းၽိုၼ်လိၵ်ႈႁၢႆးငၢၼ်း WFP ပႃးဝႆႉၼင်ႇၼႆ။ ဢေႃႈၶႃႈ မိူဝ်ႈပီ 2024 ပူၼ်ႉမႃးၼႆႉ ႁူဝ်ၼပ်ႉၵူၼ်းၸိူဝ်းဢမ်ႇလႆႈၵိၼ်ဢိမ်ႇတဵမ်ထူၼ်ႈ ၼႂ်းမိူင်းႁူမ်ႈတုမ်မၢၼ်ႈ မီးယူႇ 13.3 လၢၼ်ႉ ၼႂ်းၶၢဝ်းတၢင်း 1 ပီၵူၺ်း ၼမ်ၶိုၼ်ႈမႃးမွၵ်ႈ 3 လၢၼ်ႉ။ ၼႂ်းၼၼ်ႉ တႃႇႁူဝ်ၼပ်ႉၵူၼ်း 2.8 လၢၼ်ႉၵေႃႉၼႆ တႃႇလႆႈၵိၼ်ၶဝ်ႈၼိုင်ႈတႃႇၵူၺ်းၵေႃႈ မီးလွင်ႈယၢပ်ႇၽိုတ်ႇဝႆႉ ဝႃႈၼႆ။ ဢေႃႈၶႃႈ ၵႃႈၶၼ်ၶူဝ်းၵုၼ်ႇၵိၼ်ယမ်ႉ ၼႂ်းမိူင်းမၢၼ်ႈၼႆႉ သင်တႅၵ်ႈၼိူင်းၵၼ်တင်း ၵွၼ်ႇၼႃႈသိုၵ်းမၢၼ်ႈပႆႇယိုတ်းမိူင်းၼၼ်ႉၸိုင် ပုင်ႇၶိုၼ်ႈသုင်မႃးမွၵ်ႈသီႇပုၼ်ႈ ႁဵတ်းႁႂ်ႈၵူၼ်းမိူင်းၼပ်ႉႁူဝ်လၢၼ်ႉၵေႃႉ ဢမ်ႇပွင်ပဵၼ်တႃႇတေသိုပ်ႇသိုဝ်ႉၵိၼ်လႆႈ ဝႃႈၼႆ။ ၽၢႆႇၼိုင်ႈၵေႃႈ ၼႂ်းလိူၼ်ဢေႇပရိူဝ်ႇ ပီ 2025 ၼႆႉ ယွၼ်ႉငိုၼ်းၵွင်ၵၢင်ဢမ်ႇၵုမ်ႇထူၼ်ႈၼႆသေ ၸုမ်း WFP လႆႈၵိုတ်းပႅတ်ႈလွင်ႈၵမ်ႉၸွႆႈထႅမ်ၵူၼ်းမိူင်းမၢၼ်ႈ တႃႇႁူဝ်ၼပ်ႉၵူၼ်း 1 လၢၼ်ႉၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵူၼ်းမိူင်းၸိူဝ်းႁူပ်ႉၺႃးၽေးဢိုပ်းယၢၵ်ႈ ၼမ်လိူဝ်ပိူၼ်ႈသုတ်း ၼႂ်းလုမ်ႈၾႃႉၼႆႉ ပဵၼ်မိူင်းၼႆႉၵီႇရီႇယိူဝ်း မီး 30.6 လၢၼ်ႉ၊ ထီႉသွင်ပဵၼ်မိူင်းၵူဝ်ႇမီး 27.7 လၢၼ်ႉ၊ ထီႉသၢမ်ပဵၼ်မိူင်းသူႇတၢၼ်ႇ 24.6 လၢၼ်ႉ၊ ထီႉသီႇ ပဵၼ်မိူင်းယီႇမိၼ်ႇ 17.1 လႄႈ ထီႉႁႃႈ ပဵၼ်မိူင်းႁူမ်ႈတုမ်မၢၼ်ႈ မီး 16.7 လၢၼ်ႉ ၼႆယဝ်ႉ။ ဢေႃႈၶႃႈ မႂ်ႇသုင် ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ၵတ်းယဵၼ်ၶျၢမ်းသႃႇ ၵၼ်ၵူႈၵေႃႉၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။